မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေ ၽူႈပၼ်ႁႅင်းၶႃႈ သၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃးပဵၼ်ဝၼ်းထီႉ 3 လိူၼ်ထူၼ်ႈ 9 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး ၵူၺ်းၵႃႈဝႃႈ ပဵၼ်လွင်ႈတႄႉၼႆၶႃႈၼေႃႈ တီႈမိူင်းၸပၢၼ်ႇ ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ တၢင်းၾၢႆႇလူင်ပွင်ၸိုင်ႈၶႃႈၼေႃႈ မီးလွင်ႈၸႅၵ်ႇငိုၼ်း ပၼ်ငိုၼ်းသၢဝ်ၼႆၶႃႈဢေႃႈ ပိူဝ်ႈတႃႇႁႂ်ႈၶၢႆႉဢွၵ်ႇယူႇတီႈၼႂ်းဝၢၼ်ႈၼၼ်ႉၶႃႈၼေႃႈ သေၵေႃႈ တႄႇၼႃႈႁိူၼ်း ၵူပ်ႉၵူႈၵိၼ်ၶႅၵ်ႇသေ မီးလုၵ်ႈမီးလၢင်းၼႆၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 8 ပီ 2024 ၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈမိူင်းၸပၢၼ်ႇၼၼ်ႉၼႆၶႃႈ မိူဝ်ႈလဵဝ်ၼႆႉၼႆၵေႃႈ မီးလွင်ႈႁၢင်ႈႁႅၼ်းတီႈတေ ပၼ်ႁႅင်းဢီးႁႂ်ႈၼၢင်းယိင်းတီႈဢၼ်ပဵၼ်သၢဝ် ဢၼ်မီးဝႆႉယူႇတီႈၼႂ်းမိူင်းတူဝ်ႇၵဵဝ်ႇၶႃႈၼေႃႈ ၵူၼ်းၸိူဝ်းဢၼ်ၶၢႆႉၶႃႈၼေႃႈ ၼၢင်းယိင်းၸိူဝ်းဢၼ်ၶၢႆႉ ပေႃးယူႇၶိုၼ်းၸွမ်းဝၢၼ်ႈၸိူင်ႉၼႆ ပိူဝ်ႈတႃႇတေၵိၼ်ၶႅၵ်ႇသေ မီးလုၵ်ႈမီးလၢင်း ပေႃးဝႃႈမႃးၵေႃႇ ၵေႃႇသၢင်ႈၼႃႈႁေႃတေႃႇႁိူၼ်းၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၼႆၶႃႈဢေႃႈ တေၸွႆႈထႅမ်ပၼ် မိူၼ်ၸိူင်ႉဝႃႈ ၼႂ်းၵၢၼ်ဢွၵ်ႇၵႃႈ ၵႃႈၼၼ်ႉၶႃႈၼႃႇၼေႃႈ တေၸွႆႈပၼ်ငိုၼ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ တီႈၼႂ်းမိူင်းၸပၢၼ်ႇၼႆၶႃႈ ၸွမ်းၼင်ႇတီႈဢၼ်လူင်ပွင်ၸိုင်ႈၶဝ် ဢဝ်သဵၼ်ႈသၢႆမၢႆႁူဝ်ၼပ်ႉၵူၼ်း မိူဝ်ႈၽွင်းပီ 2020 ၼၼ်ႉၼႆ ႁၼ်ႁူပ်ႉထူပ်းႁၼ်ဝႃႈ ၼၢင်းယိင်း ဢၼ်ဢမ်ႇတႄႇၼႃႈႁိူၼ်းၶႃႈၼႃႇ ဢႃႇယုဝူင်ႈၵၢင် 15 ထိုင် 49 ၼႆႉ ၼမ်တႄႉတႄႉၼႆၶႃႈဢေႃႈ ပီႈၼွင်ႉၶႃႈၼေႃႈ။ တေလႆႈဝႃႈ တေမီးယူႇမွၵ်ႈ 9.1 လၢၼ်ႉၵေႃႉလႄႈ ၸိူဝ်းၼႆႉ ႁဵတ်းၸိူင်ႉၼႆဢေႃႈ။ ၼႆႉၵေႃႈ ဢေႇလိူဝ်သေ ၽူႈၸၢႆးဢၼ်လွတ်ႈလႅဝ်း 11.1 လၢၼ်ႉၵေႃႉ ဝႃႈၸိူင်ႉၼႆၶႃႈ။ မိူဝ်ႈၽွင်းၼႂ်းၶၢဝ်းတၢင်းဢမ်ႇလၢႆပီတီႈပူၼ်ႉမႃးၶႃႈၼႃႇ ၼၢင်းယိင်းၼႆႉၵေႃႈ လႆႈၶၢႆႉၶဝ်ႈယူႇတီႈၼႂ်းဝဵင်းယႂ်ႇဝဵင်းလူင်ၶႃႈၼေႃႈ ပိူဝ်ႈတႃႇ ႁဵၼ်းလိၵ်ႈႁဵၼ်းလၢႆး ပေႃးယဝ်ႉၵေႃႈ ႁဵတ်းၵၢၼ်ႁဵတ်းငၢၼ်း လႆႈၸိူဝ်းၼႆႉၶႃႈ။ ႁဵတ်းႁႂ်ႈၼၢင်းယိင်းဢၼ်တႄႇၼႃႈႁိူၼ်းၼႆႉၼႆၵေႃႈ တိူဝ်းလူတ်းယွမ်းလူင်း ႁဵတ်းၼႆဢေႃႈ။ ပေႃးဝႃႈမႃးတႅၵ်ႈၼိူင်းၵၼ်တင်းၽူႈၸၢႆးၼႆၸိုင် ပွင်ႇဝႃႈၽူႈယိင်းၼႆႉ ၽၢတ်ႇယၢၼ် ဝၢၼ်ႈဢိူင်ႇမိူင်းၼွၼ်းၸဝ်ႈၵဝ်ႇ ႁႄႉၶဝ်ႈဝဵင်းၼႆႉ တိူဝ်းၼမ် ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶူင်းၵၢၼ်ဢၼ်ၼိုင်ႈၶႃႈၼေႃႈ ပိူဝ်ႈတႃႇတေတွၼ်ႈပၼ်ငိုၼ်းၼၢင်းယိင်းၼႆၶႃႈဝႃႈၼႃႇ 7000 တေႃႇလႃႇဢမေႇရိၵၢၼ်ႇ ပေႃးငိုၼ်းထႆးၵေႃႈ တေတူၵ်းယူႇ 2.3 သႅၼ်ၼႆၶႃႈဢေႃႈ။ ၼႆႉၵေႃႈ တေဢဝ်ငိုၼ်းၼႆႉ မွပ်ႈပၼ်ၼၢင်းယိင်း ၸိူဝ်းဢၼ်တေလုၵ်ႉတီႈဝဵင်းလူင်သေၵေႃႈ ပွၵ်ႈယူႇတီႈဝၢၼ်ႈသေ တႄႇၼႃႈႁေႃတေႃႇႁိူၼ်းၼႆၶႃႈ။ မိူဝ်ႈလဵဝ်ၶႃႈၼေႃႈ တီႈၼႂ်းမိူင်းၸပၢၼ်ႇၼႆႉၼႆၵေႃႈ လႆႈႁူပ်ႉထူပ်းၺႃးလွင်ႈၶဵင်ႇတႃႉတင်းၼမ်ၼႆၶႃႈ။ ယွၼ်ႉပိူဝ်ႈဝႃႈ သဵၼ်ႈသၢႆမၢႆၵူၼ်းၵိူတ်ႇၼႆႉ မၼ်းတိူဝ်းဢေႇမႃးတိၵ်းတိၵ်းယဝ်ႉၼႆၶႃႈဢေႃႈ။ မၼ်းဢေႇၼႃႇၼၼ်ႉၶႃႈၼႃႇ။ ပေႃးဝႃႈမႃးတူၺ်းၼႂ်းသဵၼ်ႈသၢႆမၢႆၵူၼ်းတီႈဢၼ်ၵိူတ်ႇၼႆႉ မီး 727,277 ၵေႃႉၵူၺ်းၼႆၶႃႈ မိူဝ်ႈပီတီႈပူၼ်ႉမႃးၶႃႈၼႃႇ။ တေလႆႈဝႃႈလူတ်းယွမ်း ၵူၼ်းၵိူတ်ႇၼႆႉမၼ်းဢေႇ ၵူၼ်းၵိူတ်ႇဢေႇ ၵူၼ်းထဝ်ႈ ၵူၼ်းဢႃႇယုၼမ် ၵူၼ်းဢႃႇယုယႂ်ႇသမ်ႉၼမ်ၼႆ မိူဝ်ႈလဵဝ်ၸပၢၼ်ႇၶဝ်ၼၼ်ႉၼႆ ၶဝ်ၵေႃႈႁူပ်ႉထူပ်းၺႃးပၼ်ႁႃလွင်ႈၼႆႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဢိၼ်ႇတီႇပႅၼ်ႇတႅၼ်ႉ ၼႆၶႃႈၼေႃႈ တၢင်ႇဝႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းၵူၼ်းၼႆႉၵေႃႈ မၼ်းၵေႃႈဢမ်ႇၸၢင်ႈဝႃႈၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်း ဝၢၼ်ႈမိူင်းတီႈၵတ်းယဵၼ်ၼိမ်သဝ်း ၶိုၼ်ႈယႂ်ႇမႂ်ႇသုင်ၼႆႉ ၵူၼ်းၼႆႉလႅပ်ႈတေၵျေႃႇမူၼ်ႈသိူဝ်းၸႂ် မီးၼႃႈႁိူၼ်း ႁႅဝ်ၵေႃႈၵိူတ်ႇလုၵ်ႈၵိူတ်ႇလၢင်းၼမ်ၼမ်ၼေႃႈၼႆ။ ၵူၺ်းၵႃႈဝႃႈ ၸပၢၼ်ႇၶဝ်ၼႆႉ သမ်ႉႁူပ်ႉထူပ်းႁၼ်ပၼ်ႁႃ တီႈဝႃႈ ၵူၼ်းတႄႇၼႃႈႁိူၼ်းလူတ်းယွမ်းလူင်း ၵူၼ်းတီႈၵိူတ်ႇလုၵ်ႈၼႆႉၵေႃႈ လူတ်းယွမ်းလူင်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈ ယင်းတိုၵ်ႉယူႇတီႈၼႂ်းမိူင်းၸပၢၼ်ႇၼႆၶႃႈၼေႃႈ။ ၸၢဝ်းၸပၢၼ်ႇၶႃႈ 37,000 ၵေႃႉၶႃႈၼေႃႈ လႆႈလူႉသဵင်ႈသၢႆၸႂ်ယူႇႁင်းၵူၺ်းၵေႃႉလဵဝ် တီႈၼႂ်းႁိူၼ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 8 ပီ 2024 ပူၼ်ႉမႃးၼၼ်ႉ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၸၢဝ်းၸပၢၼ်ႇၶႃႈၼေႃႈ တီႈဢၼ်ယူႇႁင်းၵူၺ်းၵေႃႉလဵဝ်ၼႆႉ 37,227 ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇၵေႃႉလဵဝ်သေ လူႉသဵင်ႈသၢႆၸႂ်ၵေႃႉလဵဝ် ယူႇတီႈၼႂ်းႁိူၼ်းယေးတူဝ်ၸဝ်ႈၵဝ်ႇၼႆၶႃႈ။ ၼႂ်းပီ 2024 ၼႆႉၵူၺ်းၼႆ ႁူပ်ႉထူပ်းႁၼ်ၼႆႉ 30,000 ပၢႆယဝ်ႉၼၼ်ႉၶႃႈၼႃႇၼေႃႈ။ ၼႂ်းၼၼ်ႉပဵၼ်ၵူၼ်းဢႃႇယု သႅၼ်း 65 ပီၶိုၼ်ႈၼိူဝ်ၼႆၶႃႈဢေႃႈ။ ၵမ်ႈပႃႈၼမ်ၼႆႉ ၵမ်ႈပႃႈၼမ် 170 ၼႆႉပဵၼ်ၵူၼ်းဢႃႇယု 65 ပီၶိုၼ်ႈၼိူဝ်ၼႆၶႃႈ။ ၼႂ်းသႅၼ်းၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼႆႉၶႃႈၼေႃႈ မွၵ်ႈ 140% ၼႆႉၼႆၵေႃႈ မီးၵူၼ်းမႃးႁူပ်ႉထူပ်းႁၼ် ၼႂ်းၶၢဝ်းတၢင်း 1 ဝၼ်း ဝၢႆးလင်သေ ၶဝ်သဵင်ႈသၢႆၸႂ်ၵႂႃႇယဝ်ႉၼၼ်ႉၼႆၶႃႈ။ ၵူၺ်းၵႃႈ မီးယူႇမွၵ်ႈ 3939 ၵေႃႉၼႆၶႃႈၼႃႇ တီႈဢၼ် မိူၼ်ၸိူင်ႉဝႃႈ သဵင်ႈသၢႆၸႂ်ၵႂႃႇပဵၼ်လိူၼ်ယဝ်ႉ ၸင်ႇမီးၵူၼ်းႁူပ်ႉထူပ်းႁၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ မွၵ်ႈ 130 ၵေႃႉၼႆႉၼႆ သဵင်ႈသၢႆၸႂ်ၵႂႃႇမွၵ်ႈ 1 ပီၸိူဝ်းၼႆႉယဝ်ႉၼႆ ပိူၼ်ႈၸင်ႇႁူပ်ႉထူပ်းႁၼ် ႁဵတ်းၸိူင်ႉၼႆၵေႃႈမီးၼႆၶႃႈဢေႃႈ။ ၵူၼ်းတီႈဢၼ်လူႉသဵင်ႈသၢႆၸႂ် ၵမ်ႈပႃႈၼမ်ၵေႃႈ ပဵၼ်ၵူၼ်းဢႃႇယုယႂ်ႇၶႃႈၼေႃႈ 85 ပီၶိုၼ်ႈၼိူဝ်ၼႆၶႃႈ။ ဢၼ်မီးဢႃႇယု 85 ပီၶိုၼ်ႈၼိူဝ်ၼႆႉ တေမီးယူႇ 7498 ၵေႃႉၶႃႈ။ ဢႃႇယု 75 ထိုင် 79 သမ်ႉ 5920 ၼႆၶႃႈၼေႃႈ။ ၵူၼ်းဢႃႇယု 70 ထိုင် 74 သမ်ႉမီး 5635 ၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ NHK ၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၶႃႈၼႃႇၼေႃႈ ၵေႃႈမီးလွင်ႈဝၢင်းၽႅၼ် ပိူဝ်ႈတႃႇႁႂ်ႈလၢႆပႃႈလၢႆၽၢႆႇ ႁၼ်ထိုင်ပၼ်ႁႃလွင်ႈၼႆႉၼၼ်ႉၶႃႈၼႃႇၼေႃႈ ဝႃႈပၼ်ႁႃလွင်ႈၵူၼ်းဢႃႇယုယႂ်ႇၼႆႉ မၼ်းတိူဝ်းၼမ်မႃး ပေႃးယဝ်ႉၵေႃႈ လႆႈယူႇႁင်းၵူၺ်းၵေႃႉလဵဝ် လႄႈ လူႉသဵင်ႈသၢႆၸႂ်ၵႂႃႇၵေႃႉလဵဝ်ၼႆ ၸိူင်ႉၼႆၼေႃႈ။ မၼ်းပဵၼ်ၸိူင်ႉၼႆလႄႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ် ႁၼ်ထိုင်လွင်ႈၼႆႉယဝ်ႉၵေႃႈ ႁႃလၢႆးတၢင်းၵႄႈလိတ်ႈၼႆၶႃႈၼႃႇ။ ဢေႃႈၶႃႈ ၼႂ်းႁူဝ်ပီၼႆႉၵူၺ်း ႁူဝ်ပီ 2024 ၼႆႉၵူၺ်းၼႆၶႃႈၼေႃႈ တၢင်းၽၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ လႆႈၶူၼ်ႉၶႂႃႉသေ ၶၢတ်ႈလၢမ်းဝႃႈ သဵၼ်ႈသၢႆမၢႆ ၵူၼ်းဢႃႇယုယႂ်ႇ ဢႃႇယု 65 ပီၶိုၼ်ႈၼိူဝ်ၼႆႉ ၸႂ်ႉၽဝၸၢတ်ႈပၢၼ်ယူႇႁင်းၵူၺ်းၵေႃႉလဵဝ်ၼႆႉ တေလႆႈဝႃႈ ၽိူမ်ႉၶိုၼ်ႈပဵၼ် 10.8 လၢၼ်ႉၵေႃႉၼႆၶႃႈဝႃႈၼႃႇ။ ယဝ်ႉၵေႃႈ တေၸၢင်ႈတိူဝ်းၽိူမ်ႉထႅင်ႈၼၼ်ႉၶႃႈၼႃႇၼေႃႈ ၽၢႆႇၼႂ်းလၢႆလၢႆပီတၢင်းၼႃႈၼႆႉ ႁဵတ်းၸိူင်ႉၼႆ လႄႈ သဵၼ်ႈမၢႆၵူၼ်းတီႈဢၼ်ၸႂ်ႉၸၢတ်ႈပၢၼ်ယူႇၵေႃႉလဵဝ် တင်းသဵင်ႈတင်းမူတ်း တီႈၼႂ်းၸပၢၼ်ႇၼႆႉၶႃႈၼႃႇ ၽိူမ်ႉၶိုၼ်ႈပဵၼ် 23.3 လၢၼ်ႉၵေႃႉ ဝႃႈႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ် တၢင်းၽၢႆႇၸပၢၼ်ႇ လူင်ပွင်ၸိုင်ႈၸပၢၼ်ႇၶဝ်ၶႃႈၼေႃႈ ၵေႃႈၶတ်းၸႂ်ႁႃလၢႆးတၢင်း ပိူဝ်ႈတႃႇတေၵႄႈလိတ်ႈပၼ်ႁႃလွင်ႈၼႆႉၼႆၶႃႈ။ မိူၼ်ၼင်ႇၶၢဝ်ႇမိူဝ်ႈၵႆႈ တီႈႁဝ်းၶႃႈထွမ်ႇၵႂႃႇၶႃႈၼေႃႈ လူင်ပွင်ၸိုင်ႈၵေႃႈ တေၸႅၵ်ႇငိုၼ်းပၼ် ႁႂ်ႈၼၢင်းယိင်းဢၼ်ပဵၼ်သၢဝ်ၼႆႉၶႃႈၼေႃႈ သင်ဝႃႈပွၵ်ႈႁိူၼ်းႁေ တႄႇၼႃႈႁိူၼ်းၼႆ တေၸွႆႈငိုၼ်းၵႃႈၼၼ်ႉၵႃႈၼႆႉၼႆ လူင်ပွင်ၸိုင်ႈပိူၼ်ႈၵေႃႈ မီးပေႃႇလသီႇၸိူင်ႉၼႆမႃးၼႆၼၼ်ႉၶႃႈၼႃႇၼေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈ။ မိူင်းၵူၼ်းၼႆႉ ဢၼ်ဝႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆၵေႃႈ ၸိူင်ႉၼင်ႇဝႃႈၼႆယဝ်ႉၶႃႈၼေႃႈ မၼ်းလွင်ႈမၼုသ်ႉသၵူၼ်းႁဝ်းၶႃႈၼႆႉ မၼ်းလွင်ႈမႆႈဢူၵ်းမႆႈၸႂ်ဝႃႈ လွင်ႈ တေလႆႈဝႃႈၸိူင်ႉႁိုဝ် လွင်ႈၶွင်ႉၶမ်ၼႆႉ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မၼ်းၵေႃႈသမ်ႉမီးယူႇ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈမႃးတူၺ်းမိူင်းၸပၢၼ်ႇၼႆႉ ပဵၼ်မိူင်းၶိုၼ်ႈယႂ်ႇမႂ်ႇသုင် ပဵၼ်မိူင်းၵတ်းၸိုၼ်ႈယဵၼ်ၸႂ် ပဵၼ်မိူင်းပၢႆးမၢၵ်ႈမီးၶႅမ်ႉၶႃႈၼေႃႈ။ တႄႉတႄႉ ၵူၼ်းၼႆႉ ၶႅၼ်းလူဝ်ႇလႆႈမီးၼႃႈႁေႃတေႃႇႁိူၼ်း ႁႅဝ်ၵေႃႈ မီးလုၵ်ႈမီးလၢင်းႁႂ်ႈၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ မိူဝ်ႈလဵဝ် ဢၼ်ၶဝ်မီးပၼ်ႁႃသမ်ႉၼႆႉ ၵူၼ်းၼႆႉမၼ်း တႄႇၼႃႈႁိူၼ်းလူတ်းယွမ်း ယွမ်းလူင်း ႁႅဝ်ၵေႃႈ လုၵ်ႈဢွၼ်ႇၵိူတ်ႇၵေႃႈဢေႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈပဵၼ် လွင်ႈတၢင်းယၢပ်ႇၽိုတ်ႇလႄႈ လွင်ႈၶဵင်ႇတႃႉလူင် ဢၼ်ၵိူတ်ႇၶိုၼ်ႈပဵၼ်ဝႆႉယူႇတီႈၼႂ်းမိူင်းၸပၢၼ်ႇ ဝၼ်းမိူဝ်ႈၼႆႉၼႆၶႃႈ။ ယိၼ်းၸူမ်းယိၼ်းၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈ။ မၢင်ၵေႃႉၵေႃႈမီးၵႂၢမ်းထၢမ်ဝႃႈ တႄႉတႄႉမၼ်း ၵူၼ်းႁဝ်းၶႃႈၼႆႉ ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ မၼ်းၵေႃႈလူဝ်ႇႁႂ်ႈမီးလွင်ႈ တဵမ်ထူၼ်ႈလႆႈၵူႈမဵဝ်းၼႆႉၵေႃႈ ယိင်ႈၶႅၼ်းလီၼၼ်ႉၶႃႈၼႃႇၼေႃႈ။ ပၢၼ်လုၵ်ႈဢွၼ်ႇ ပၢၼ်ၵူၼ်းၼုမ်ႇ ပၢၼ်မၢဝ်ႇ ပၢၼ်သၢဝ် ပၢၼ်တီႈမီးၼႃႈႁိူၼ်းလႄႈ ၸိူဝ်းၼႆႉၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ပေႃးဝႃႈႁဝ်းၶႃႈမႃးတူၺ်းသဵၼ်ႈသၢႆမၢႆၵူၼ်းတီႈမိူင်းႁဝ်းၵေႃႈ သဵၼ်ႈမၢႆဢၼ်ၵိူတ်ႇၼႆႉ ၶႄႉတေလူတ်းယွမ်းလူင်းႁိုဝ်ဢမ်ႇႁူႉ ၵူၺ်းၵႃႈဝႃႈ မၼ်းမီးၾၢႆႇၶူၼ်ႉၶႂႃႉလႄႈ ဢမ်ႇႁူႉသဵၼ်ႈမၢႆမၼ်းၵူၺ်းၼႆၵေႃႈမီးၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းသမ်ႉ ပဵၼ်လႆႈယူႇႁိုဝ်ၼႃႇၼေႃႈ။ မိူၼ်ၸိူင်ႉမိူဝ်ႈပၢၼ်ပေႃႈထဝ်ႈမႄႈထဝ်ႈႁဝ်းလႄႈ ၸိူဝ်းၼႆႉၶႃႈၼေႃႈ ၵေႃႈပိူၼ်ႈၼႆႉ မီးလုၵ်ႈၼႆႉ ပဵၼ်လၢႆလၢႆၵေႃႉ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉၵေႃႈ မီးသွင်ၵေႃႉသၢမ်ၵေႃႉ မၢင်ၵေႃႉၵေႃႈမီးၼိုင်ႈၵေႃႉလႄႈ ၸိူဝ်းၼႆႉၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။